မႂ်ႇသုင်ၶႃႈ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ ႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ ၵမ်းၼႆႉ သိုပ်ႇထႅင်ႈ တူဝ်ၼပ်ႉ 1551 ၶႃႈ။ တူဝ်ၼပ်ႉ 15 ပဵၼ်တူဝ်ၼပ်ႉဢၼ်ဢွင်ႇမၢၼ်တႄႉတႄႉ တူဝ်ၼပ်ႉဢွင်ႇမၢၼ် ၵူႈထီႉၼိုင်ႈၼေႃႈ။ တူဝ်ၼပ်ႉ 1 ပွင်ႇဝႃႈ တႃဝၼ်း ပွင်ႇဝႃႈ ၽူႈယႂ်ႇၵူၼ်းလူင် ပွင်ႇဝႃႈ ၽူႈၼမ်းၽူႈဢွၼ်ႁူဝ်။ တူဝ်ၼပ်ႉ 5 ပွင်ႇဝႃႈ သတိပၺ်ႇၺႃႇၼႃႇ။ တူဝ်ၼပ်ႉ 5 ပွင်ႇဝႃႈ သတိပၺ်ႇၺႃႇ မီးသတိ မီးပၺ်ႇၺႃႇ။ ပေႃးဝႃႈ 5 တင်း 1 ပွင်ၵၼ်ၵေႃႈ ပဵၼ်တူဝ် 6 ၶႃႈၼေႃႈ။ လႆႈဝႃႈ ပဵၼ်တၢင်းၵျေႃႇၸႂ်သိူဝ်းၸႂ် မီးငိုၼ်းမီးၶမ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵူႈၵေႃႉ ၽႂ်ၵေႃႈ ၶႂ်ႈမီးတူဝ်ၼပ်ႉ 15 ၼႃႇ။ တူဝ်ၼပ်ႉ 51 15 ၼႆႉ တူဝ်ၼပ်ႉလီ လီပုၼ်ႈတႃႇၵၢၼ်မၢၵ်ႈမီး လီပုၼ်ႈတႃႇမီးပိင်ႇၺႃႇ လီပုၼ်ႈတႃႇလွင်ႈမဵတ်ႉတႃႇလီ ၵူၼ်းႁၵ်ႉၵူၼ်းပႅင်းၼမ် ၵူၼ်းၸွႆႈလိူဝ် မီးၵူႈတီႈ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈထႅမ်။ ၵူၼ်းဢသၢၵ်ႈယႂ်ႇလိူဝ်ႁဝ်း ၸွႆႈလိူဝ်ႁဝ်း၊ ၵူၼ်းဢသၢၵ်ႈယႂ်ႇလိူဝ်ႁဝ်း ၵမ်ႉထႅမ်ႁဝ်း၊ ၵူၼ်းဢသၢၵ်ႈယႂ်ႇလိူဝ်ႁဝ်း ႁၵ်ႉႁဝ်း ၸွႆႈလိူဝ်ႁဝ်း ၵူႈမဵဝ်းမဵဝ်း။ ၽႂ်လႂ်မီးတူဝ်ၼပ်ႉ 1551 ပွင်ႇဝႃႈ ပဵၼ်ၵူၼ်းဢၼ်ၵၢမ်ႇလီတႄႉတႄႉ လၢပ်ႈလီတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ ပေႃႈမႄႈပီႈၼွင်ႉၶဝ်ၶႃႈ တူဝ်ၼပ်ႉ 1551 သင်ဝႃႈမီးဝႆႉၼႂ်းမၢႆၽူင်း ပေႃးၼႆၸိုင် ႁဝ်းၶႃႈတေဢၢၼ်ႇၼႄၼႂ်းၵျၢမ်းမၼ်း ဢၼ်မီးၼႂ်းမႁႃႇပုတ်ႈတႅင်ႇ ဢမ်ႇၼၼ်ၵေႃႈ မီးၼႂ်းၸႃႇတိသလၺၢၼ်ႇ မၢၼ်ႇတၢင်းၼႃႈတၢင်းလင်။ သင်ၽႂ်လႆႈတူၺ်းၼႆၵေႃႈ တေဝႃႈ လွင်ႈၵျိူၵ်ႈၸႂ် ဢၼ်ဝႃႈသမ်ႉ ပေႃးယုမ်ႉဝႆႉတႃႇသေႇၶႃႈ။ လီႁၵ်ႉၼႃႇၶႃႈ တူဝ်ၼပ်ႉ 1551 ၼႆႉ လီႁၵ်ႉၼႃႇ။ ၶႃႈတေဢၢၼ်ႇၼႄတီႈပွင်ႇမၼ်းဝႃႈ တူဝ်ၼပ်ႉ 1551 ၼႆႉ ၽွၼ်းလီမၼ်း ၽူႈလႂ်ၽႂ်လႆႈၸႂ်ႉယူႇၼႂ်းမၢႆၸၢၵ်ႈလၢတ်ႈၼႃႇ ၵေႃႈ ၵူၼ်းၵေႃႉၼၼ်ႉၼႆႉ ပဵၼ်ၵူၼ်းဢၼ်လီႁၵ်ႉတႄႉတႄႉ၊ မီးၵူၼ်းၸွႆႈထႅမ် မီးၵူၼ်းၵမ်ႉထႅမ် မီးၵူၼ်းၸွႆႈလိူဝ် သမ်ႉပေႃးႁွပ်ႈဝႆႉၵူႈၽၢႆႇၵူႈတၢင်း၊ ၵႂႃႇတၢင်းတူၵ်းတၢင်းဢွၵ်ႇ ၵႂႃႇတၢင်းႁွင်ႇတၢင်းၸၢၼ်း ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉၵူၼ်းပႅင်း မီးၵူၼ်းၸွႆႈလိူဝ် မီးၵူၼ်းႁၵ်ႉ ၵူႈၽၢႆႇၵူႈတၢင်း သမ်ႉပေႃးႁွပ်ႈတူဝ်ဝႆႉတႃႇသေႇ။ ၵႂႃႇတၢင်းလႂ်ၵေႃႈ မီးၵူၼ်းႁၵ်ႉ ၵႂႃႇတၢင်းလႂ်ၵေႃႈ မီးၵူၼ်းၸွႆႈ၊ ၵၢၼ်ငၢၼ်းၵေႃႈလီ ငိုၼ်းၶမ်းၵေႃႈလိူင်ႇ တၢင်းႁၵ်ႉၵေႃႈလီ မဵတ်ႉတႃႇၵေႃႈလီ ၵူၼ်းလူင်ၵေႃႈႁၵ်ႉ ၵူၼ်းလူင်ၵေႃႈၸွႆႈထႅမ်။ လႆႈဝႃႈပဵၼ်တူဝ်ၼပ်ႉလီတႄႉတႄႉ တူဝ်ၼပ်ႉ 1551။ ပေႃးဝႃႈၽူႈလႂ်ၽႂ်လႆႈၸႂ်ႉၼႆၵေႃႈ ၵူၼ်းၵေႃႉၼၼ်ႉတႄႉ ပဵၼ်ၵူၼ်းလီ၊ ၽႂ်လႂ်လႆႈႁဵတ်းၵေႃႈ ၵေႃႈပဵၼ်တႆးၵေႃႉလီ၊ ၽႂ်လႂ်လႆႈပွင်ၵေႃႈ ပဵၼ်ၵူႈဢၼ်လီတႄႉတႄႉ။ ပေႃးမၼ်းႁဵတ်းၵေႃႉၽႂ်ၼႆၵေႃႈ မၼ်းၵေႃႈၶႂ်ႈပဵၼ်တႆးၵေႃႉလီပိူၼ်ႈၵႂႃႇၵူႈၵေႃႉ။ မၼ်းပဵၼ်ၵူၼ်းၸႂ်လီ မၼ်းပဵၼ်ၵူၼ်းဝူၼ်ႉလီ လၢတ်ႈလီ ႁဵတ်းလီ၊ ဝူၼ်ႉၵေႃႈဝူၼ်ႉလွင်ႈလီ ႁဵတ်းၵေႃႈႁဵတ်းလွင်ႈလီ လၢတ်ႈၵေႃႈလၢတ်ႈလွင်ႈလီ။ မၼ်းပဵၼ်ၵူၼ်းလီ မီးပၺ်ႇၺႃႇၶႃႈ၊ ၵူၼ်းမီးသတိပၺ်ႇၺႃႇတႄႉတႄႉ၊ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းဢၼ်လီႁၵ်ႉလီပႅင်းၼႃႇ။ ၵူၼ်းၵေႃႉၼႆႉ ႁဵတ်းၵၢၼ်ပၢႆးမၢၵ်ႈမီးၵေႃႈ ဢမ်ႇပေႉၵိၼ်ပိူၼ်ႈ ဢမ်ႇၵူတ်ႉပိူၼ်ႈ ဢမ်ႇလႅၼ်ပိူၼ်ႈ ႁဵတ်းယူဝ်းယူဝ်း တူဝ်းမိူဝ်းၼႃႈ ပဵၼ်ၵူၼ်းလီတႄႉတႄႉၶႃႈၼေႃႈ။ ႁဵတ်းသင်ၵေႃႈဢွင်ႇ ႁဵတ်းသင်ၵေႃႈမၢၼ် ႁဵတ်းၵၢၼ်သင်ၵေႃႈၶိုၼ်ႈယႂ်ႇတႄႉတႄႉ ဢွင်ႇဢွင်ႇမၢၼ်မၢၼ် ဢွင်ႇမၢၼ်တႄႉတႄႉၵေႃႈၼႆဝႃႈ။ ၵူၼ်းၵေႃႉၼႆႉၼႆႉ ႁဵတ်းသင်ၵေႃႈ မီးၵၢၼ်ဝၢင်းၽႅၼ်ဝႆႉလူင်ႈၼႃႈဢွၼ်တၢင်းဝႃႈ တေႁဵတ်းၵၢၼ်သင်ၵေႃႈယဝ်ႉ မၼ်းဝၢင်းၽႅၼ်ဝႆႉ လႅပ်ႈလွႆႉလီငၢမ်း လီငၢမ်းယဝ်ႉ ၸင်ႇၵွႆႈႁဵတ်းၼႃႇ။ ပေႃးမၼ်းတေႁဵတ်းသင်ၼႆ မၼ်းဝၢင်းၽႅၼ်ဝႆႉၶႅမ်ႉလႅပ်ႈယဝ်ႉ မၼ်းၸင်ႇၵွႆႈႁဵတ်း။ ပေႃးမၼ်းတေလၢတ်ႈသင် မၼ်းၵေႃႈဝူၼ်ႉယဝ်ႉ ၸင်ႇၵွႆႈလၢတ်ႈ။ ပေႃးမၼ်းတေၵႂႃႇတၢင်းလႂ် မၼ်းဝူၼ်ႉလီယဝ်ႉ ၸင်ႇၵွႆႈၵႂႃႇ။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉ 1551 ပဵၼ်တူဝ်ၼပ်ႉလီတႄႉတႄႉၶႃႈ။ ပဵၼ်တူဝ်ၼပ်ႉၵူၼ်းလွပ်ႈၶွပ်ႈၼႃႇၶႃႈၼေႃႈ။ ပဵၼ်တူဝ်ၼပ်ႉၵူၼ်းလွပ်ႈၶွပ်ႈ ၵူၼ်းလွပ်ႈၶွပ်ႈ ပဵၼ်တူဝ်ၼပ်ႉဢၼ်မဵတ်ႉတႃႇလီ ပဵၼ်ၵူၼ်းၸႂ်လီၶႃႈ။ ၽူႈလႂ်လႆႈၸႂ်ႉၵေႃႈ ပဵၼ်ၵူၼ်းမဵတ်ႉတႃႇလီ ပဵၼ်ၵူၼ်းၸႂ်လီ ပဵၼ်ၵူၼ်းမီးၸႂ်သိုဝ်ႈယူဝ်း မီးၸႂ်တြႃးၼႂ်းၸႂ်ၶႃႈ။ ပဵၼ်ၵူၼ်းဢၼ်ႁဵတ်းၵေႃႉ ႁႂ်ႈမီးတႆးၵေႃႉၼမ်ၶိုၼ်ႈ ၼမ်ၶိုၼ်ႈတိၵ်းတိၵ်းၶႃႈၼေႃႈ။ ပဵၼ်ၵူၼ်းဢၼ်ႁႃတႆးၵေႃႉၼမ်ၶိုၼ်ႈ တႆးၵေႃႉလီၼမ်ၶိုၼ်ႈ တႆးၵေႃႉၼိုင်ႈၼမ်ၼိုင်ႈလီ တႆးၵေႃႉလီၼမ်ၶိုၼ်ႈတိၵ်းတိၵ်းၶႃႈ။ ယဝ်ႉၵေႃႈ ပဵၼ်ၵူၼ်းဢၼ် ပဵၼ်ၵူၼ်းလၵ်း ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းလႅတ်းသႅဝ်း ပဵၼ်တီႈဢၼ်ပိူၼ်ႈႁၵ်ႉၼႃႇ။ ၵႂႃႇတၢင်းလႂ်ၵေႃႈ ပိူၼ်ႈႁၵ်ႉပိူၼ်ႈပႅင်း ပိူၼ်ႈႁၵ်ႉႁူမ်ၸူမ်းတွၼ်ႈတႃႇသေႇ။ ပဵၼ်ၵူၼ်းဢၼ်ႁႃငိုၼ်းလႅတ်းၶႃႈ။ ပဵၼ်ၵူၼ်းဢၼ်ႁႃငိုၼ်းလႅတ်း ႁႃငိုၼ်းလႆႈငၢႆႈ။ ၸၢတ်ႈပၢၼ်ၽဝၶဝ်ၼႆႉ လီတႄႉလီဝႃႈၶႃႈ။ ၸၢတ်ႈပၢၼ်ၶဝ်ၼႆႉ လီတႄႉလီဝႃႈ။ ၼႂ်းၽဝၸၢတ်ႈပၢၼ်ၶဝ်ၼႆႉ လီၵူႈမဵဝ်း သမ်ႉပေႃးလီၶွႆဝႆႉၶႃႈၼႃႇ။ တူဝ်ၼပ်ႉ 1551 ၼႆႉ ၽူႈလႂ်လႆႈၸႂ်ႉၵေႃႈ ပွင်ႇဝႃႈ ၵူၼ်းၵေႃႉၼၼ်ႉတႄႉ လၢပ်ႈလီ ၵၢမ်ႇလီ ပဵၼ်ၵူၼ်းမီးပိင်ႇၺႃႇလီ ပဵၼ်ၵူၼ်းလၵ်းလႅမ် ပဵၼ်ၵူၼ်းၽဝၸၢတ်ႈပၢၼ်လီၵူႈမဵဝ်းၶႃႈ။ မႂ်ႇသုင်ၶႃႈ။ မႂ်ႇသုင် ပေႃႈမႄႈပီႈၼွင်ႉၶဝ် ၵူႈၵေႃႉၵူႈၵူၼ်းၶႃႈၼႃႈ။